ၶေႇ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁဝ်းတေမႃးၸၢမ်းႁဵတ်းတူၺ်း လၢႆးၵႂႃႇလၢႆးပႆ ၼႂ်းၵူးၵိူဝ်ႇၶႃႈၼေႃႈ။ လၢႆးၵႂႃႇလၢႆးပႆ လၢႆးငၢႆႈငၢႆႈၶႃႈၼေႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ ၶဝ်ႈမႃးတီႈၵူးၵိူဝ်ႇၶႃႈၼေႃႈ။ မႃးတီႈၵူးၵိူဝ်ႇ ၶဝ်ႈမႃးတီႈၵူးၵိူဝ်ႇယဝ်ႉၼႆ ၼႆႉၶႃႈ ၶဝ်ႈမႃးတီႈၶူၼ်ႉႁႃၼႆႉၶႃႈၼေႃႈ။ ၶူၼ်ႉႁႃ ႁဝ်းတေၶဵၼ်ဝႃႈ ႁဝ်းတေၵႂႃႇပႆတီႈလႂ်ၵေႃႈ ႁဝ်းၶဵၼ်ၼႆႉၼႃႇ ၶႃႈလႆႈၶႃႈ ၶႃႈတေၸၼ်ၼႃႈလၢမ်းၼႃႇၶႃႈၼႃႇ။ တူၺ်းၵွၼ်ႇ ၼႃႈလၢမ်းသွႆး 65 ၶႃႈၼေႃႈ။ ၼႆႉၶႃႈ မိူၼ်ၼႆၼႆႉ ႁဝ်းတေၵႂႃႇၸွမ်းလူတ်ႉမေး မၼ်းၵေႃႈ ၵႂႃႇၸွမ်းလူတ်ႉသုၼ်ႇတူဝ် မၼ်းၵေႃႈ လူတ်ႉတႅၵ်ႉသီႇၼႆႉ မၼ်းတေမီးၵၼ်မူတ်း မၼ်းၵေႃႈတေပႆၵႂႃႇၸိူင်ႉၼႆၶႃႈၼေႃႈ။ ၼႆႉၶႃႈ ပေႃးမီးဢၼ်ၼႆႉၼႃႇ လူတ်ႉၼႆႉ ပေႃးၼင်ႈလူတ်ႉမေးၵႂႃႇၼႆၵေႃႈ ဢၼ်ၼႆႉၼင်ႈ 60 ၼႆႉၵႂႃႇ ဢၼ်ၼၼ်ႉတေလီမိူၼ်ၵၼ်ၼႃႇ ပေႃးႁဝ်းၸႅၵ်ႉၵူးၵိူဝ်ႇၼႃႇ။ ၼႆႉၶႃႈ ပေႃးၸႅၵ်ႉယဝ်ႉတေ ၵႂႃႇႁွတ်ႈတီႈလႂ်လႂ်ၼႆၵေႃႈ တေၼႄတၢင်းတႂ်ႈၼႆႉၶႃႈၼႃႇ။ ၼႆႉၶႃႈၼႃႇ ၶႃႈတေၵႂႃႇ သွႆးရၢမ်းၶမ်းႁႅင် 65 ၼႆႉၶႃႈၼႃႇ ၼႄဝႆႉတၢင်းတႂ်ႈၼႆႉၶႃႈၼႃႇ။ ၼႆႉၶႃႈၼႃႇ ၼႆႉၶႃႈ မၼ်းပဵၼ်ၼႆၼႆၶႃႈၼႃႇ ၼႆႉၶႃႈၼႃႇ ၼႆႉၶႃႈၼႃႇ မၼ်းလႆႈၶႃႈၼႃႇ မၼ်းၸႂ်ႉၵူးၵိူဝ်ႇ ဝူၼ်ႉလၢႆးၵႂႃႇလၢႆးပႆ ၸႂ်ႉဝႃႈ ၶၢမ်ႇမေႃႇၼႆၵေႃႈ ၼႆႉၶႃႈၼႃႇ မႃးဝူၼ်ႉလၢႆးပႆမၼ်း ၼႆႉ မိူဝ်ႈလဵဝ် ၶႃႈယူႇတီႈၼႆႈၶႃႈၼႃႇ ၵေႃႈ မိူဝ်ႈလဵဝ်တႄႉ ၶႃႈတိုၵ်ႉမီးယူႇတၢင်းပုၼ်ႉၶႃႈၼႃႇ ၶႃႈတေမႃးတီႈၼႆႈၶႃႈ ၶႃႈတေမႃးလူင်းတီႈၼႆႈၶႃႈၼႃႇ။ မႃးလူင်းတီႈၼႆႈၵေႃႈ တေပႆမႃးၵေႃႈ ၼႆႉၶႃႈၼႃႇ ပႆသွႆးသွႆးမႃး မႃးတီႈႁွင်ႈၵၢၼ်ၶႃႈယူႇၼႆႉၶႃႈၼႃႇ ပဵၼ်တီႈၼႆႈၶႃႈၼႃႇ ၼႆႉၶႃႈ ဢေႃႈ ႁဵတ်းၼႆႉၵေႃႈ ငၢႆႈငၢႆႈၶႃႈ ၼႃႇၶႃႈ ၼႃႇ 50 ၼႃးထီးၶႃႈ လုၵ်ႉတီႈ လုၵ်ႉတီႈၼမ်ႉၼႆႉၵေႃႈ မႃးတီႈၶႃႈယူႇၼႆႉ ၼႆႉပဵၼ်ၼႆၶႃႈ။ ၼႂ်းဢႅပ်ႉၵူးၵိူဝ်ႇၼႃႇ ၵမ်းၼႆႉ ႁဝ်းတေမႃးတီႈဢႅပ်ႉ ဢၼ်လႆႈတူၺ်းလူတ်ႉမေးဝႃႈ တီႈၼၼ်ႈ လူတ်ႉမေးမႃးထိုင်ယဝ်ႉၼႃႇ ၼႂ်းဢႅပ်ႉတူဝ်ၼႆႉၶႃႈၼႃႇ ၼႆႉၶႃႈ ႁဝ်းတေတူၺ်းဝႃႈ လူတ်ႉမေးၼႆႉ မႃးထိုင်လႂ် ထိုင်လႂ်ယဝ်ႉ ၼႆၸိုင်ၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉ ၼႂ်းၵူးၵိူဝ်ႇၼၼ်ႉ တေၸႂ်ႉၶႃႈ ၵႂႃႇ 60 ၼႆႉၶႃႈၼႃႇ ၼႆႉၶႃႈၼႃႇ 60 တူဝ်ၼႆႉၶႃႈၼႃႇ။ ၼႆႉ လိူၵ်ႈႁဝ်းလိူၼ်ႈတူၺ်းၼႆၵေႃႈၼႆၶႃႈ မီးၵူႈသၢႆၶႃႈ လူတ်ႉမေးၼႆႉ ႁဝ်းၶႂ်ႈၵႂႃႇသၢႆလႂ်ၵေႃႈလႆႈ ၵူၺ်းၵႃႈဝႃႈ ႁႂ်ႈသင်ႇတေႃႇတီႈႁဝ်းယူႇၼႆၶႃႈၼေႃႈ ႁဝ်းယူႇတီႈ ဢၼ်တေၽၢၼ်ႇတီႈႁဝ်းယူႇၼႆႉ လႄႈ ၼႂ်းၵူးၵိူဝ်ႇၼၼ်ႉ တေၸႂ်ႉၶႃႈ ၵႂႃႇတီႈ 60 ၼႆၶႃႈ ဢဝ်တီႈၶဝ် 60 မႃး ၼႆႉ 60 ၼႆႉ 60 ၼႆႉ သမ်ႉမီးလူတ်ႉမႃးတၢင်းၶႃႈယူႇၼႆႉၶႃႈၼေႃႈ၊ မီးလူတ်ႉၵႂႃႇတၢင်းပုၼ်ႉၼႆႉၶႃႈၼေႃႈ။ ပေႃးဝႃႈၼႂ်းၵူးၵိူဝ်ႇၼႆႉ မၼ်းတေၼႄသၽေႃး 60 ၼႆႉ ဢၼ်မႃးထိုင်ၼႃႈလၢမ်းတီႈၶႃႈယူႇၼႆႉၶႃႈၼေႃႈ။ ၼႆႉၶႃႈယၢမ်ႈယူႇတီႈၼႆႈၶိုၼ်းၵေႃႈၼႆႉ ၶႃႈၵေႃႈႁူႉလၢႆးၶႃႈၼေႃႈ။ ႁူႉလၢႆးၶႃႈ တေၶိုၼ်ႈၼႂ်းတၢင်းလမ်းၶႃႈၼႃႇ၊ ၶႃႈတေၶိုၼ်ႈၼႂ်းတီႈ 93 ၼႃႇ၊ ၶႃႈတေၶိုၼ်ႈမႃးတၢင်း 93 သၢႆ 93 ၼႃႇ။ ငၢႆႈငၢႆႈၶႃႈၼႃႇ၊ လႄႈႁဝ်းလၢႆးႁဝ်းၵေႃႈ မီးလႄႈ ၵႂႃႇၸွမ်းလုၵ်ႈၼႆႉၵေႃႈ ဢမ်ႇပေႃးယၢပ်ႇၶႃႈ။ ႁဝ်းၸႂ်ႉဢႅပ်ႉ ပေႃးဝႃႈမိူဝ်ႈလဵဝ် မၼ်းႁဵတ်းမႃးပၼ်ၶႅမ်ႉယဝ်ႉၶႃႈ။ 60 ၼႆႉ ဢၼ်တီႈၶႃႈယူႇၶႃႈၼႃႇ၊ ၶႃႈတေၵၼ်လိူၵ်ႈဢဝ် 93 ၶႃႈၼႃႇ၊ 93 ၼႆႉၶႃႈၼႃႇ၊ 93 ၶႃႈၼႃႇ၊ 93 ၶႃႈတေလိူၵ်ႈ 93 ၶႃႈၼႃႇ။ ၼႆႉၶႃႈ 93 ၼႆႉ တေၽၢၼ်ႇၼႆႉၶႃႈ။ ၼႆႉၶႃႈၼႃႇ ပူၼ်ႉမႃးတၢင်းႁဝ်းၼႆႉ ႁူဝ်ၼႆႉ တေဝၢႆႇမႃးၸူးႁဝ်းၵၼ်ၼႃႇ။ မိူဝ်ႈလဵဝ်ၼႆႉ ႁဝ်းယူႇဝႆႉတီႈပၢႆးလူတ်ႉမေးၼႆႉၶႃႈၼႃႇ၊ မီးႁၢင်ႈလူတ်ႉမေးၼႆႉၶႃႈၼႃႇ။ ပူၼ်ႉ ပေႃးဝႃႈတေမႃးတၢင်းႁဝ်းၼႆႉ တေဝၢႆႇလူင်းမႃးၼႆႉ ပူၼ်ႉၵႂႃႇတၢင်းပုၼ်ႉၼႆႉ တေဝၢႆႇလူင်းမႃးပုၼ်ႉၼႆႉၶႃႈၼႃႇ လူတ်ႉမေးၼႆႉၶႃႈၼႃႇ။ ၼႆႉၶႃႈၼႃႇ။ ၼႆႉၼႃႇ ၶႂ်ႈၶိုၼ်ႈ 93 ၶႃႈၼႃႇ။ ႁူဝ်ၸႂ်မၼ်းငၢႆႈငၢႆႈၶႃႈ။ ၸိူင်ႉဝႃႈ ၽႂ်ပႆႇမေႃၶီႇလူတ်ႉမေး ၽွင်ႈၼႆႉၶႃႈၼေႃႈ၊ ၸၢမ်းႁဵတ်းတူၺ်း ၸွမ်းၼင်ႇၶႃႈႁဵတ်းၼႆႉၶႃႈၼေႃႈ။